သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 လိူၼ်ထူၼ်ႈ 1 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းတင်းၼမ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉႁဝ်းၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် တွင်ႈတၵ်ႉမႃးလႆႈၶႃႈ။ ႁပ်ႉထွမ်ႇယဝ်ႉပဵၼ်ႁိုဝ်ၽွင်ႈၶႃႈၼေႃႈ။ သဵင်ၸႅင်ႈလႅင်းႁႃႉ ဢမ်ႇၸႅင်ႈလႅင်းၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၶႃႈ။ ႁဝ်းၶႃႈတေႁပ်ႉထွမ်ႇၶၢဝ်ႇငၢဝ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼႃႈ။ ဢွၼ်တၢင်းသုတ်းၼႆႉ ႁဝ်းမႃးတူၺ်းငဝ်းလၢႆးတီႈတၢင်းပွတ်းတွၼ်ႈဝဵင်းမူႇၸေႊၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတီႈဝဵင်းမူႇၸေႊၼႆႉၶႃႈ။ ဢေႃႈ ၶႂၢင်းပၼ်ဢိတ်းၼိုင်ႈၶႃႈၼႃႈ၊ ၶႅပ်းႁၢင်ႈမီးလွင်ႈၶွင်ႉၶမ်ဢိတ်းၼိုင်ႈၶႃႈ။ ႁဝ်းၵႂႃႇထွမ်ႇတူၺ်းၶၢဝ်ႇငၢဝ်းတီႈဝဵင်းၵဵင်းမႆႇၵွၼ်ႇၶႃႈ။ ၸၢဝ်းတႆး ထႆး ယူၼ်း တေႁူမ်ႈၵၼ်ၸတ်းႁဵတ်းပၢင်ပွႆး ဢုပ်ႇဢူဝ်းလႅၵ်ႈလၢႆႈပိုၼ်းႁူႉ ၵဵဝ်ႇၵပ်းပႃးလွင်ႈၾိင်ႈႁိတ်ႈႁွႆးတႆး ထႆး ပွၵ်ႈၵမ်းႁႅၵ်ႈ ၼႂ်းၸႄႈတွၼ်ႈၵဵင်းမႆႇ ၸိုင်ႈထႆးၼႆၶႃႈဢေႃႈ။ ပေႃးဝႃႈထိုင်မႃးၼႂ်းဝၼ်းထီႉ 4 ထိုင် 5 လိူၼ်ထူၼ်ႈ 3 ပီ 2023 ပေႃးၼႆၸိုင် ၸုမ်းလၢႆးတႆးႁူႉၵႅမ်တူဝ် လႄႈတင်းၸၢဝ်းထႆး ယူၼ်း တေႁူမ်ႈၵၼ်သေ ၸတ်းႁဵတ်းပၢင်ပွႆး ဢုပ်ႇဢူဝ်းလႅၵ်ႈလၢႆႈ ၾိင်ႈႁိတ်ႈႁွႆးတႆးထႆး တီႈဝတ်ႉသၼ်မၢၵ်ႇၵဵင် ၸႄႈဝဵင်းလွႆသၵဵတ်း ၸႄႈတွၼ်ႈၵဵင်းမႆႇ ၸိုင်ႈထႆးၼႆၶႃႈဢေႃႈ။ ၸၢႆးၼုမ်ႇတႆး ၸုမ်းလၢႆးတႆးႁူႉၵႅမ်တူဝ် လၢတ်ႈဝႃႈ ပၢင်ဢုပ်ႇဢူဝ်းၼႆႉ တေႁဵတ်း 2 ဝၼ်း တေမႃးလႅၵ်ႈလၢႆႈၵၼ် မိူၼ်ၸိူင်ႉၼင်ႇ ၾိင်ႈထုင်းတႆး ၾိင်ႈၵိၼ်ယမ်ႉ ၶွင်ၵိၼ်တႆး ၶူဝ်းၼုင်ႈတၢင်းဝႆ တၢင်းၵႃႈၸိူင်း လၢႆးမိုဝ်းလၢႆးလႅဝ်း ၼူၵ်ႉတူဝ်းၸိူဝ်းၼႆႉ။ တၢင်းၾၢႆႇပီႈၼွင်ႉထႆး ယူၼ်းၶဝ်ၼႆႉၵေႃႈ တေဢဝ်ၾိင်ႈၶဝ်မႃးလႅၵ်ႈလၢႆႈၼႄၵႂႃႇ ဝႃႈၼႆၶႃႈဢေႃႈ။ ပၢင်ၵုမ်ပွႆးၾိင်ႈႁိတ်ႈႁွႆးတႆး တီႈဝတ်ႉသၼ်မၢၵ်ႇၵဵင်ၼႆႉ လႆႈၸတ်းႁဵတ်းၵႂႃႇ ၼႂ်းဝၼ်းထီႉ 15 လိူၼ်ထူၼ်ႈ 1 ပီ 2023 ယၢမ်းဝၢႆးဝၼ်း 3 မူင်း တေႃႇထိုင် 6 မူင်းႁူဝ်ၶမ်ႈၼႆၶႃႈ။ တေလႆႈဝႃႈ ႁူပ်ႉထူပ်းဢုပ်ႇဢူဝ်းၵၼ်ႁႅဝ်ၵေႃႈ တူၵ်းလူင်းၵၼ်ဝႃႈ ပေႃးထိုင်မႃး လိူၼ်ထူၼ်ႈထီႉ 3 ၼႆႉ တေမီးပၢင်ဢုပ်ႇဢူဝ်းလႅၵ်ႈလၢႆႈၵၼ်ၼႆၶႃႈဢေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈဝဵင်းပၢင်ဢူးၼႆၶႃႈၼႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 1 ပီ 2023 ယၢမ်းၵၢင်ၼႂ် 7 မူင်း ၽူႈၸၢႆးၵေႃႉၼိုင်ႈ ပွႆႇပူၺ် တၢႆၶႅင်ဝႆႉ ၶၢင်ႈတၢင်းၼွၵ်ႈဝဵင်း ဝဵင်းပၢင်ႁူဝ် ပၢင်ဢူးလူင် ယၢၼ်ၵႆဝဵင်းမွၵ်ႈ 2 လၵ်းၶႃႈ။ ႁူဝ်ၼႃႈၸုမ်းၸွႆႈတူင်ႇဝူင်းၵူၼ်းဝဵင်းပၢင်ႁူဝ်ၶႃႈၼေႃႈ လၢတ်ႈဝႃႈ ပဵၼ်ၵူၼ်းၸၢႆး ဢႃႇယုဢသၢၵ်ႈမီးမွၵ်ႈ 40 ၶႃႈ တၢႆယူႇႁိမ်းတၢင်းႁွင်ႇဝဵင်းၶႃႈဢေႃႈ။ မၼ်းပဵၼ်ၵူၼ်းတီႈလႂ်တႄႉၵေႃႈ ဢမ်ႇႁူႉၶႃႈ ဢမ်ႇမီးၽႂ်လႂ်မႃးတွင်ႈမႃးထၢမ်သင်ၼႆၶႃႈဢေႃႈ။ ထၢင်ႇတႄႉၵေႃႈ ၸပ်းၵတ်းသေတၢႆၶႃႈဢေႃႈ ဝႃႈၸိူင်ႉၼႆ။ ဢၼ်ၵူၼ်းဢမ်ႇႁူႉၾၢႆႇတၢႆၶၢင်ႈတၢင်းၼႆႉ ပဵၼ်တီႈႁိမ်းဝၢၼ်ႈယႄႇၶျၢၼ်းဢူဝ်း ဢၼ်မီးၾၢႆႇႁွင်ႇဝဵင်း ၾၢႆႇလင်ႁူင်းႁဵၼ်း VEA သဵၼ်ႈတၢင်း သွင်တၸိၼ်ႇ ၵႆၵၼ်တင်းဝဵင်းပၢင်ႁူဝ် 2 လၵ်း။ ၼႂ်းပီၼႆႉၶႃႈၼေႃႈ ၼႂ်းပီ 2 ပီၼႆႉမႃး ၼႂ်းမိူင်းတႆး မိူၼ်ၸိူင်ႉၼင်ႇ ဝဵင်းၵျွၵ်ႉမႄး လႃႈသဵဝ်ႈ မူႇၸေႊ ၸိူဝ်းၼႆႉ ၵူၼ်းဢမ်ႇမီးတီႈယူႇတီႈၼွၼ်းၵေႃႈ ၼမ်မႃးႁႅင်း ယႃႈမဝ်းၵမ်ၵေႃႈ လိူင်ႇၽႄႈ ၸွမ်းဝၢၼ်ႈၸွမ်းသူၼ် ႁဵတ်းႁႂ်ႈၵူၼ်းတိတ်းၸပ်းယႃႈ ၼမ်မႃးသေ ၽူႈလၵ်ႉၸၵ်ႉၶူတ်ႉၵေႃႈ လိူင်ႇၼမ် ၵူၼ်းၸပ်းယိၼ်းယႃႈတၢႆၶၢင်ႈတၢင်းၵေႃႈ လိူင်ႇၼမ် ဝႃႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ပၢင်လိူၵ်ႈတင်ႈၵေႃႈ ၸမ်ထိုင်မႃးယဝ်ႉၼႆၶႃႈၼႃႈ။ ၶူဝ်ပဝ်ႈပႃႇတီႇသၢင်ႇသီႈ USDP ဢူးၶိၼ်ႇရီႇၶႃႈၼေႃႈ မႃးႁူပ်ႉထူပ်းၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈၸၢဝ်းၶိူဝ်းပႅတ်ႇၸုမ်း တီႈဝဵင်းလူင်တူၼ်ႈတီး မိူဝ်ႈဝၼ်းထီႉ 15 လိူၼ်ထူၼ်ႈထီႉ 1။ ၽွင်းႁူပ်ႉထူပ်းၵၼ်ၼၼ်ႉ ဢူးၶိၼ်ႇရီႇၶႃႈၼေႃႈ လၢတ်ႈဝႃႈ ပဵၼ်ၵူၼ်းယူႇၼိူဝ်ၼမ်ႉလိၼ်ႁိၼ်ၽႃဢၼ်လဵဝ်ၵၼ် ႁႂ်ႈၽွမ်ႉႁူမ်ႈၵၼ် တႃႇတေၸတ်းႁဵတ်းလႆႈပၢင်လိူၵ်ႈတင်ႈၼေႃႈ ႁႂ်ႈမၼ်းပေႃးဢွင်ႇယဝ်ႉတူဝ်ႈလီငၢမ်းၵႂႃႇၼၼ်ႉၵေႃႈ ႁႂ်ႈၸွႆႈထႅမ်သေလႄႈ ႁႂ်ႈၵမ်ႉထႅမ်ပၼ်ႁႅင်း ၾၢႆႇပႃႇတီႇသၢင်ႇသီႈ ဝႃႈၸိူင်ႉၼႆ။ ပဵၼ်ၸုမ်းယိင်ႈငႄႈၸၢဝ်းၶိူဝ်းတႆး ပဢူဝ်း တွင်ႇယူဝ်း လွႆ တဢၢင်း ၵူဝ်းၵၢင်ႉ ယၢင်းလၢႆး ဢၢင်းသႃး ၸိူဝ်းၼႆႉ မႃးၶဝ်ႈႁူပ်ႉထူပ်းၼႆ လုင်းၸၢႆးၶမ်းၼူတ်ႈ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းတူၼ်ႈတီး လၢတ်ႈ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေဢွၼ်ၼမ်းၸတ်းႁဵတ်းၼႆႉ တေႁဵတ်းၼႂ်းလိူၼ်ဢေႃးၵၢတ်ႉ လိူၼ်ထူၼ်ႈထီႉ 8 တေႁဵတ်းၸွမ်းၼင်ႇလၢႆးပိူင် PR ပႃႇတီႇသၢင်ႇသီႈ တေႁႅင်းယႂ်ႇၼၼ်ႉ ယူႇၼႂ်း ၽူႈယႂ်ႇပႃႇတီႇ လူင်းပိုၼ်ႉတီႈ ႁူၺ်းသူၼ်းၵူၼ်းလၢႆၸႄႈဝဵင်း ၼႂ်းၸိုင်ႈတႆးၼႆၶႃႈဢေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးတူၺ်းငဝ်းလၢႆးတီႈမူႇၸေႊၶႃႈၼႃႈ။ တီႈဝဵင်းမူႇၸေႊၼႆႉၶႃႈ ၵႃးလႄႈလူတ်ႉၶိူင်ႈၽႃႇၵၼ် ၼၢင်းယိင်းတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 16 လိူၼ်ထူၼ်ႈ 1 ပီ 2023 ယၢမ်းၵၢင်ၼႂ် 11 မူင်း ၵႃးလႄႈလူတ်ႉၶိူင်ႈၽႃႇၵၼ် ၼိူဝ်သဵၼ်ႈတၢင်းပျီႇထွင်ႇသူႉ တီႈပၢၵ်ႇႁႃႈလၵ်း ၸႄႈဝဵင်းမူႇၸေႊ ၼၢင်းယိင်းၶီႇလူတ်ႉၶိူင်ႈတၢႆထင်တီႈၼိုင်ႈၵေႃႉလႄႈ မၢတ်ႇၸဵပ်းၵေႃႉၼိုင်ႈ။ ၼၢင်းယိင်းဢၼ်လူႉတၢႆၵႂႃႇၼႆႉ ဢႃႇယုမီး 30 ပီ ယူႇဝၢၼ်ႈၼမ်ႉႁွႆ တိတ်းၸပ်းၵၼ်တင်းပၢၵ်ႇႁႃႈလၵ်း ဢိူင်ႇမိူင်းယူႇ ၸႄႈဝဵင်းမူႇၸေႊ။ ထႅင်ႈၵေႃႉၼိုင်ႈ ပဵၼ်ၼၢင်းယိင်းသႅၼ်းပၢၼ် ဢႃႇယု 50 ပီ မၢတ်ႇၸဵပ်း။ မိူဝ်ႈလဵဝ် ၾၢႆႇၸုမ်းၸွႆႈထႅမ်တူင်ႇဝူင်းၵူၼ်း ၸွႆႈသူင်ႇတူဝ်ယူတ်းယႃဝႆႉ တီႈႁူင်းယႃလူင်မူႇၸေႊ မိူင်းတႆးပွတ်းႁွင်ႇၼႆၶႃႈ။ ၸုမ်းၸွႆႈထႅမ်တူင်ႇဝူင်းၵူၼ်း ပႃႇရမီႇမူႇၸေႊ လၢတ်ႈဝႃႈ မိူဝ်ႈလဵဝ် ၵူၼ်းႁေႃႈလူတ်ႉႁေႃႈၵႃး ၵမ်ႈၽွင်ႈၼႆႉ ဢမ်ႇႁူႉပိူင်ႁေႃႈလူတ်ႉၵႃးလီလီ ၵႆႉပဵၼ်ၽေးၵိုင်ႉၵၢင်ႉ ထိုင်တီႈပေႃးလႆႈလူႉတၢႆ။ ဢၼ်ၶႂ်ႈလၢတ်ႈတႄႉၵေႃႈ တေႁေႃႈၵႃးႁေႃႈလူတ်ႉၶိူင်ႈၵေႃႈ ႁႂ်ႈလႆႈဢွၼ်ၵၼ်ၾၢင်ႉယႂ်ႇၼမ်သေ ၵႂႃႇမႃးၵၼ် တေလႆႈလွတ်ႈၽေး ဝႃႈၼႆၶႃႈဢေႃႈ။ မိူဝ်ႈဝူင်ႈပူၼ်ႉမႃးၼႆႉၵေႃႈၼႆ ၵူၼ်းႁေႃႈၵႃးၵေႃႉၼိုင်ႈ ယဵပ်ႇလီႇပႃႇပုင်ႈၽႃႇသႂ်ႇၼၢင်းယိင်းသွင်ၵေႃႉ တီႈၼႃႈယေးငိုၼ်းၵမ်ႇပေႃးၸႃႉ ဝဵင်းလႃႈသဵဝ်ႈ ၵေႃႉၼိုင်ႈ မၢတ်ႇၸဵပ်းႁႅင်းႁႅဝ်ၵေႃႈ ထိုင်တီႈပေႃးလႆႈလူႉတၢႆၼႆၶႃႈဢေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ။ ၼႂ်းၶၢဝ်းတၢင်းၼိုင်ႈဝူင်ႈ တီႈလႅၼ်လိၼ်တႆးထႆးၼႆႉ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ ယႃႈမဝ်းၵမ် 30 လၢၼ်ႉ ၵိုင်ႇငိုၼ်း 2400 လၢၼ်ႉၼႆ ၸဝ်ႈၼႃႈတီႈထႆး တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇ။ တီႉၺွပ်းလႆႈပႃး ၵူၼ်းမိူင်းထႆးလႄႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ လၢႆလၢႆၵေႃႉ ဝႃႈၼႆ။ ယူႇတီႈလႅၼ်လိၼ်တႆးထႆး ၼႂ်းၸႄႈဝဵင်းတၢၵ်ႇ တေႃႇထိုင်ဢယုထယႃး တေႃႉသူင်ႇယႃႈမဝ်းၵမ်ၼမ်ႁႅင်း ၼႂ်းဝူင်ႈၼႆႉ ယူႇတီႈသၢႆတၢင်းၼၼ်ႉသေ တီႉၺွပ်းလႆႈယႃႈမဝ်းၵမ် 15 လၢၼ်ႉပၢႆၼႆၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 1 ၼႂ်းၸႄႈဝဵင်းသင်ၶပူႇရီႇ လႅၼ်လိၼ်တႆးထႆးၼႆႉ တီႉၺွပ်းလႆႈမဵတ်ႉယႃႈမဝ်းၵမ် 100,000 တင်းၵႃးၼိုင်ႈလမ်း။ ၵူၼ်းတေႃႉယႃႈပဵၼ်ၵူၼ်းမိူင်းႁူမ်ႈတုမ် ၼၢင်းယိင်းဢႃႇယုမီး 60 ပႃးလုၵ်ႈလၢင်းသွင်ၵေႃႉ။ ယႃႈမဝ်းၵမ်ၸိူဝ်းၼႆႉ လုၵ်ႉတီႈၽြႃးတူင်းသူႇ ၵူၼ်းမိူင်းႁူမ်ႈတုမ်ၶႃႈၼေႃႈ ပၼ်ငိုၼ်း ႁႂ်ႈတေႃႉၶဝ်ႈတီႈၼႂ်းမိူင်းထႆး။ ၽွင်းၼၼ်ႉ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ ဝႃႈၼႆၶႃႈဢေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ပီႈၼွင်ႉၶႃႈ ပဵၼ်ႁိုဝ်ၽွင်ႈ သဵင်လႆႈငိၼ်းလီၸႅင်ႈလႅင်းယူႇၼေႃႈ။ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ မိူဝ်ႈၼႆႉၼႆႉ ႁဝ်းလၢႆႉတီႈၾဵတ်ႉသ်ပုၵ်ႉၵူၺ်းၶႃႈၼႆႉၼႃႇ။ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၵူၼ်းၸပၢၼ်ႇသွင်ၵေႃႉ ထုၵ်ႇၺႃးၵူၼ်းသီႇၵေႃႉ ဢဝ်မိတ်ႈတႅင်း ၸူၼ်ႁိမ်ဢဝ် ၶိူင်ႈၶူဝ်းၶွင်။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 14 လိူၼ်ထူၼ်ႈ 1 ယၢမ်းႁူဝ်ၶမ်ႈ တီႈပွၵ်ႉၼိုင်ႈ ၸႄႈဝဵင်းၸွၵ်ႉတတႃး တိူင်းတႃႈၵုင်ႈၶႃႈ။ သုမ်းပႃးၵႂႃႇ ငိုၼ်းလႄႈၾူၼ်း။ ၵူၼ်းမိူင်းၸပၢၼ်ႇ ဢႃႇယု 50 ၵေႃႉၼိုင်ႈ ၺႃးမိတ်ႈတႅင်း မၢတ်ႇၸဵပ်းၼႆၶႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈ တွပ်ႇဝႆႉတီႈသိုဝ်ႇ RFA ဝႃႈ ပဵၼ်ၸုမ်းၵူၼ်းၼုမ်ႇသီႇၵေႃႉ ယိပ်းပႃးမိတ်ႈဝႆႉ။ ၵူၼ်းမိူင်းၸပၢၼ်ႇၵေႃႉၼိုင်ႈ ဢႃႇယု 50 မၢတ်ႇၸဵပ်းတီႈမိုဝ်းလႄႈ ၼႃႈဢူၵ်း လႆႈသူင်ႇယူတ်းယႃ တီႈႁူင်းယႃလူင်ၵမ်းလဵဝ်ၼႆၶႃႈ။ ဝၢႆးလင်သေ သိုၵ်းမၢၼ်ႈယိုတ်းမိူင်း ၼႂ်းမိူင်းႁူမ်ႈတုမ်ပတ်းပိုၼ်ႉၼႆႉ ၽူႈလၵ်ႉၵူၼ်းၸူၼ်လိူင်ႇၼမ် ၵဵဝ်ႇၵပ်းလွင်ႈႁူမ်ႇလူမ်ႈသေ သိုၵ်းမၢၼ်ႈပလိၵ်ႈမၢၼ်ႈ ဢမ်ႇတွၼ်ႉဢဝ်လွင်ႈႁူမ်ႇလူမ်ႈပၼ်လႆႈ တွၼ်ႈတႃႇၵူၼ်းမိူင်း တိုၵ်ႉလႆႈမႆႈၸႂ်ယူႇ ဝႃႈၼႆၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈဢေႃႈ။ သိုၵ်းမၢၼ်ႈပၼ်ႇလဵပ်ႈႁိူဝ်းမိၼ်တိုၵ်းၶႃႈၼေႃႈ။ တေလႆႈဝႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ပၼ်ႇလဵပ်ႈၼႂ်းၸႄႈမိူင်းၶျၢင်း ႁူင်းႁဵၼ်း 90 ပၢႆ တီႈဝဵင်းထၢၼ်ႇတလၢၼ်ႇ ပိၵ်ႉဢိုတ်းဝႆႉၸူဝ်ႈၶၢဝ်းၼႆ ႁွင်ႈၵၢၼ်ပၢႆးပိင်ႇၺႃႇ ၸုမ်းၽွင်းငမ်းၵူၼ်းမိူင်း ၸႄႈဝဵင်းထၢၼ်ႇတလၢၼ်ႇ ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 1 ၼႂ်းႁူဝ်လိူၼ်ၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇတီႈငဝ်ႈငုၼ်းတပ်ႉသိုၵ်းၶျၢင်း CNF ၶႃႈ ၼႂ်းၸႄႈဝဵင်းထၢၼ်ႇတလၢၼ်ႇ လႅၼ်လိၼ်ၶျၢင်းဢိၼ်းတီးယႃး မီးလွင်ႈမၢတ်ႇၸဵပ်းလူႉတၢႆၼမ်။ ဝၢႆးၼၼ်ႉ လႆႈပိုၼ်ၽၢဝ်ႇပိၵ်ႉဢိုတ်းႁူင်းႁဵၼ်းၸူဝ်ႈၶၢဝ်းၼႆၶႃႈဢေႃႈ။ လိူဝ်ၼၼ်ႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်ပၼ်ႇလဵပ်ႈ ၼႂ်းၸႄႈမိူင်းၶျၢင်း လၢႆတီႈ ဝႃႈၸိူင်ႉၼႆ။ ၽွင်းပိၵ်ႉဢိုတ်းႁူင်းႁဵၼ်းဝႆႉၼႆႉ ၵူၼ်းမိူင်းပိုၼ်ႉတီႈ ဢိၵ်ႇပႃးလုၵ်ႈဢွၼ်ႇ ယႃႇပေၸူႉတုမ်ၵၼ်ၼႆ ပိုၼ်ၽၢဝ်ႇပၼ်ၾၢင်ႉပႃးၼင်ႇၼႆ။ ၼႂ်းၸႄႈဝဵင်းထၢၼ်ႇတလၢၼ်ႇၼႆႉ ႁူင်းႁဵၼ်းလူင်ပွင်ၸိုင်ႈ မီး 95 လင်၊ လုၵ်ႈႁဵၼ်းမီး 15,000 ပၢႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း သိုၵ်းမၢၼ်ႈလႄႈတင်းၸုမ်းသိုၵ်းၶျၢင်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ထိုင်တီႈလင်ႁိူၼ်းၵူၼ်း ၼႂ်းဝဵင်းထၢၼ်ႇတလၢၼ်ႇ ထုၵ်ႇသိုၵ်းမၢၼ်ႈ ၽဝ်လူႉၵွႆၼပ်ႉႁူဝ်ပၢၵ်ႇၼႆယဝ်ႉၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈမုၼ်းႁဝ်းၶႃႈ တင်းသဵင်ႈတင်းမူတ်း တွၼ်ႈတႃႇၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၶိုတ်းတၼ်းႁဝ်းၶႃႈ မိူဝ်ႈၼႆႉၼႆၶႃႈ ပီႈၼွင်ႉၶႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းပွတ်းပွတ်းယမ်ယမ်ၼႆၶႃႈၼေႃႈ ၶၢဝ်ႇၶိုတ်းတၼ်းၶႃႈ။ ၶၢဝ်ႇၸိူဝ်းၼႆႉ ၶၢဝ်ႇမၢင်ႁူဝ်ၼႆႉ ႁဝ်းၶႃႈယင်းဢမ်ႇလႆႈပိုၼ်ၽႄႈ တီႈၼိူဝ်ဝႅပ်ႉသၢႆႉတိူဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶႃႈ ၼင်ႇႁိုဝ်ပေႃးတေလႆႈႁူႉ ၶၢဝ်ႇငၢဝ်းၶိုတ်းတၼ်း ၵူႈမိုဝ်ႉၵူႈဝၼ်းၼၼ်ႉၶႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ပီႈၼွင်ႉၶႃႈ တီႈဢၼ်ပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၼၼ်ႉၼႆၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်း။ ၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းသူးပၼ် ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶူဝ်ႇဝိတ်ႉ ၸၢင်ႈၸပ်းတိတ်း ယႃႇယူႇၽိတ်းမဝ်မၢင် မေႃပွင်သၢင်ႈယူႇလွတ်ႈ ၵႆႉဢွၼ်သုၵ်ႈပွတ်းမိုဝ်း လွင်ႈၼႆႉလူဝ်ႇတိုဝ်းၵမ်။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။